ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးမိူဝ်ႈၼႆႉ ယွၼ်းလၢတ်ႈထိုင် သၢင်ႇသီႈသီသွမ်ႇ ၶျႄးသီး ယွၼ်းသိုဝ်ႉဢဝ်တူဝ်ၼေႇမႃႇ။ ဢွၼ်တၢင်းသုတ်း တေႁဝ်းၶႃႈပႆႇၵႂႃႇထွမ်ႇၶၢဝ်ႇၸွမ်းၵၼ်ၼႆႉၵေႃႈ တႆးၵေႃႉၶဝ် ၽူႈသူင်တူၺ်းဝႃႇသၼႃႇၶဝ် ယႃႇပေလိုမ်း ၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းပၼ် တင်းၶျွင်ႈယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ပေႃးယဝ်ႉ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ။ ထွတ်ႉ ပူဝ်ႇလီႇ ၸဝ်ႈၶွင်ၸုမ်းၶျႄးသီး မိူဝ်ႈလူင်းတိုၼ်းသိုဝ်ႉၽူႈလဵၼ်ႈၶဝ်ႈမႃးၼမ်ထိုင် 600 လၢၼ်ႉပွၼ်းပၢႆပၢႆယဝ်ႉလႄႈ ဢမ်ႇပႆႇပဵင်းပေႃး ပုၼ်ႈတႃႇတေသၢင်ႈၸုမ်းမႂ်ႇၶိုၼ်ႈမႃးသေ သွၵ်ႈႁႃလွင်ႈဢွင်ႇမၢၼ် ၵူႈၸိူဝ်ႉၵူႈလွင်ႈ ဢၼ်မီးယူႇၼႂ်းဝူင်းၵၢၼ်ၾုတ်ႉပေႃးၼႆႉ။ ဝၢႆးသေၸုမ်းၶျႄးသီး လႆႈသုမ်းပၼ် ပူႇရိၼ်ႇသျႃး တွတ်ႉမုၼ်ႉ ၼႂ်းယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ရွပ်ႈ 16 ၸုမ်း မိူဝ်ႈဝၼ်းပုတ်ႉ တီႈပူၼ်ႉမႃးၼၼ်ႉ လႆႈမီးၶၢဝ်ႇလၢႆးငၢၼ်းဢွၵ်ႇမႃးဝႃႈ ထွတ်ႉ ပူဝ်ႇလီႇ ၸဝ်ႈၶွင်ၸုမ်းၶျႄးသီး လႆႈၶဝ်ႈၵႂႃႇ ဢုပ်ႇဢူဝ်း ဢႃႇၵေႇလၢႆႇၾီႇ ၸဝ်ႈၶွင်ၸုမ်း PSG ပုၼ်ႈတႃႇတေသိုဝ်ႉဢဝ်တူဝ်ၼေႇမႃႇၼႆယဝ်ႉ။ ၶၢဝ်ႇယႂ်ႇဢၼ်ၼႆႉ တေပဵၼ်ၵႂႃႇလႆႈယူႇႁႃႉ ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈမႃးပၵ်းတႃပႂ်ႉတူၺ်းၵၼ်ယူႇ ဢမ်ႇၽၢတ်ႇၼႆၶႃႈၼေႃႈ။ ၼေႇမႃႇ ၸူႇၼီႇယႃႇ လုၵ်ႉၼႂ်းပႃႇသေႇလူဝ်ႇၼႃႇ ၶၢႆႉၶဝ်ႈမႃးယူႇၼႂ်း PSG ၵႃႈတူဝ် 110 လၢၼ်ႉပွၼ်း ပဵၼ်ၵႃႈတူဝ်ဢၼ်ၵႃႉလိူဝ်သေပိူၼ်ႈ ၼႂ်းတူင်ႇဝူင်းၵၢၼ်မၢၵ်ႇၼင် ႁၼ်တေႃႇထိုင်ယၢမ်းမိူဝ်ႈလဵဝ်ၼႆႉ။ ပေႃးမႃးလၢတ်ႈထိုင် ၽီတိၼ်လႄႈ လွင်ႈၼမ်ႉၵတ်ႉတီႈၶဝ်မီးၼၼ်ႉၼႆ လႆႈဝႃႈပဵၼ်တူဝ်ထွပ်ႉၵေႃႉၼိုင်ႈ ၼႂ်းတူင်ႇဝူင်းၵၢၼ်ၾုတ်ႉပေႃးၼႆၵေႃႈဝႃႈလႆႈ။ ၵူၺ်းၵႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉ မိူဝ်ႈဢႃႇၵေႇလၢႆႇၾီႇ ၸဝ်ႈၶွင်ၸုမ်း PSG လႆႈဢွၵ်ႇမႃးမွၵ်ႇဝႃႈ ပဵၼ်တူဝ်သၢင်ႈပၼ်ႁႃၼႂ်းၸုမ်း ႁဵတ်းႁႂ်ႈၸုမ်းၶဝ်ၼၼ်ႉ ၵႆႉၽိတ်းမေႃးထဵင်ၵၼ် ၸိူဝ်းၼႆႉၵေႃႈ တေလႆႈဝႃႈဢမ်ႇပႅၵ်ႇၼႆၶႃႈၼေႃႈ တီႈဢၼ်ၸဝ်ႈၶွင်ၸုမ်း PSG ဢႃႇၵေႇလၢႆႇၾီႇ ၶႂ်ႈၶၢႆဢွၵ်ႇ။ ထႅင်ႈလွင်ႈၼိုင်ႈၼၼ်ႉၵေႃႈ တေလႆႈဝႃႈ ၸဝ်ႈၶွင်ၸုမ်း ဢႃႇၵေႇလၢႆႇၾီႇၼၼ်ႉ ၶႂ်ႈလူတ်းလၢႆးၸႂ်ႉၸၢႆႇၵႃႈၸၢင်ႈၽူႈလဵၼ်ႈၸိူဝ်းၼၼ်ႉ။ ၼႂ်းၸုမ်း PSG ၼၼ်ႉ တေလႆႈဝႃႈ သုပ်ႉပႃႇသတႃး မီးလၢႆလၢႆၵေႃႉ တီႈလႆႈႁပ်ႉငိုၼ်းၵႃႈၸၢင်ႈသုင်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ လီႇယိူဝ်ႇၼႄႇ မႅတ်ႉသီႇ လႄႈတင်း ၶီႇလီႇယၼ်ႇ ဢႅမ်ႇပႃႇပေႇ ၸႃႉၵႂႃႇၸိူဝ်းၼႆႉ လႆႈႁပ်ႉငိုၼ်းၵႃႈၸၢင်ႈသုင်ပဵၼ် 3 ထိုင် 400 လၢၼ်ႉပွၼ်း တေႃႇ 1 ပီလႄႈ မီးၶၢဝ်ႇတႃႇတေလိူၵ်ႈၶၢႆၼေႇမႃႇဢွၵ်ႇၵႂႃႇၵေႃႉၼိုင်ႈၼၼ်ႉၼႆၵေႃႈ ဢမ်ႇပႅၵ်ႇၼႆၶႃႈၼေႃႈ။ ၼႂ်းၼၼ်ႉၵေႃႈ လႆႈဝႃႈမီးၸုမ်းယႂ်ႇလၢႆလၢႆၸုမ်း တီႈသူၼ်ၸႂ်ၼႂ်းတူဝ်ၼေႇမႃႇၼႆၶႃႈၼေႃႈ။ ၵူၺ်းၵႃႈ တီႈဢၼ်မႃးႁႅင်းလိူဝ်သေပိူၼ်ႈၼၼ်ႉၵေႃႈ တေလႆႈဝႃႈပဵၼ် ၶျႄးသီး ၼႆၼႆၶႃႈၼေႃႈ တီႈမႃးႁႅင်းလိူဝ်သေပိူၼ်ႈၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ဢၼ်မီးၸိုဝ်ႈဝႃႈ သၢင်ႇသီႈသီသွမ်ႇ ၶျႄးသီး ယွၼ်းသိုဝ်ႉဢဝ်ၼေႇမႃႇၼႆၶႃႈဢေႃႈ။ ဝႆႉမီးၶၢဝ်ႇၶိုပ်ႈၼႃႈၸိူင်ႉႁိုဝ်ၼႆ ၶႃႈၸင်ႇၵွႆႈဢဝ်မႃးလၢႆးငၢၼ်း မွၵ်ႇလဝ်ႈလၢတ်ႈၼႄ တႆးၵေႃႉၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ႁဝ်းၶႃႈ တင်းသဵင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်းသူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းပၼ် တင်းၶျွင်ႈယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်းၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။